ႁဵတ်းၵႂႃႇ တူၼ်ႈမႆႉၼႆႉ မၢင်မႃး ယႄႈ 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 ယႄႈ။ ယူႇၼွၵ်ႈ ယူႇၼွၵ်ႈ မၢင်ၼၼ်ႉ။ ဢိူဝ်ႈ ယူႇၼၼ်ႉၼႃႇ သွင်တူဝ် သွင်တူဝ်။ ၼႆႉ တူၺ်းလူး ၶေႃးၸုမ်ႇၼႆႉ ႁၢင်ႈလီတႄႉဝႃႈ ပၼ်ဢဝ်သႂ်ႇၸွင်ႁၢင်ႈလီ။ ၼႃႇ ၶႅမ်ႉၼေႃႈ။ ၵိုတ်းတူဝ်မႃး ၵိုတ်းတူဝ်မႃး။ ၼႆႉ မၼ်းလီလဵၼ်ႈဝႃႈ တေၵိၼ်ၵႆႇၵၼ်ၼႆႉ။ ႁဵတ်းၼၼ်ႁဵတ်းၼႆသေ ၶၢဝ်းယၢမ်းပူၼ်ႉၵႂႃႇပဵၼ် 2 ၸူဝ်ႈမူင်း။ ၼႆႉ ၼွင်ႉလဵပ်ႈႁဵၼ်းယဝ်ႉၼႃႇ။ ၼႆႉ ႁဝ်းမႃးလႄႇၵၼ်လၢႆၸူဝ်ႈမူင်း ဢဝ်တႄႉလဵၼ်ႈၵဵမ်း လဵၼ်ႈၵဵမ်း မႆႈသူၼ်ၸႂ်ၵၼ်လိူဝ်ႈဢႃႈ။ ၼွင်ႉဝႃႈတႄႉၼႃႇ။ တႄႉမႃးၵေႃႈ ပီႈလႆႈၵိၼ်ၵႆႇၼႃႇ ပီႈလႆႈတူင်ႇၵႃႈ။ ဢၢႆႈ ယူႇၼႃႈမိူင်းမီးတႄႉ မႃး မႃး မႃး။ ဢိူဝ်ႈ ၼႆႉၵေႃႈ ၵိၼ်ၵႆႇတဵၵ်းၼႆႉလႄႈ ယႄႈ။ ၼႆႉ ၼွင်ႉယၢမ်ႈလၢတ်ႈမႃးလၢႆပွၵ်ႈၼႃႇ ၼႃႇ ဝႃႈၼွင်ႉဢမ်ႇလႆႈၸႂ်ၼႃႇ။ ႁႂ်ႈပဵၼ်တၢင်းယၢမ်ႈၼႆႉ ပဵၼ်ၼႆတီႈႁဝ်းၵႂႃႇၸွမ်းၵၼ်လႆႈလူးၼႃႇ။ ဝႃႈၵေႃႈ ယႃႇဝႃႈၼၼ်လူး ပဵၼ်လဵၼ်ႈၸၢင်ႈဝႃႈ။ ၼႆႉ ၼွင်ႉပၼ်ၶၢဝ်းယၢမ်းပီႈမႃးလၢႆပွၵ်ႈၼႃႇ ၼႃႇ ဝႃႈတေဢမ်ႇလဵၼ်ႈၼႃႇ။ ၵွပ်ႈၶေႃႈၼႆႉ လၢတ်ႈမႃး ၼွင်ႉဢမ်ႇတွင်းလႄႈၼႆႉ။ ပွၵ်ႈၼႆႉတႄႉ ဢမ်ႇလဵၼ်ႈတႄႉဝႃႈ ၵေႃႈၼႆႉတႄႉ ဢမ်ႇလဵၼ်ႈထႅင်ႈဝႃႈ ၵဵမ်းၼႆႉ။ ဢမ်ႇဝႃႈ ၼွင်ႉတတ်းတတ်းၵႂႃႇ ပႃးသဵၼ်ႈၸႂ်ဢႃႈ။ တူၺ်းပိူၼ်ႈၵေႃႈ ပိူၼ်ႈၵေႃႈမီးႁိူၼ်းမီးယေး မီးလူတ်ႉမီးၵႃး ၸိူင်ႉပီႈတူၺ်းလႄႈ။ ပီႈၼႆႉ ဢဝ်တႄႉၼင်ႈလဵၼ်ႈၵဵမ်း ဢဝ်ၽႄတၢင်းၵၼ်တီႈလႂ်ဢႃႈ။ ဢဝ်ၵေႃႈ ပႆႇ ပၼ်ၶႂ်ႈဢၢၼ်းပီႈ ပွၵ်ႈလိုၼ်းသုတ်းဢႃႈ ပီႈတေလဵၼ်ႈထႅင်ႈဢႃႈ။ ဢမ်ႇဢဝ်ဢႃႈ။ ဢိူဝ်ႈ ၽႄၵေႃႈၽႄ ၽႄၵေႃႈပႅတ်ႈ ပႅတ်ႈတီႈမုၼ်းပႆဢဝ်ၵၼ်ၼႆလႃႈ။ No, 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 no. ႁဵတ်းၼၼ်သေ ၸၢႆးၸိူင်းႁဝ်းၼႆႉၵေႃႈ ဢဝ်ပဵၼ်ၵူၼ်းဢူၵ်းႁၵ်းဢူၵ်းတႅၵ်ႇသေယဝ်ႉ ၼင်ႈၶိင်ငဝ်မွင်ၸႂ် တိုဝ်ႉၸႂ်ယူႇႁင်းမၼ်းၸၢႆးၵေႃႉလဵဝ်။